မိူဝ်ႈလဵဝ်ၼႆႉၵေႃႈ တေႁဵတ်းၸိူင်ႉၼၼ်ၼႆၵေႃႈ မိူၼ်ၸိူင်ႉၼင်ႇ သူမ်ရၢင်းသီႇၼႆႉ မၼ်းၵေႃႈတင်ႈဝႆႉၼွၵ်ႈမိူင်းဢမေႇရိၵၢၼ်ႇ ၶဝ်ၵေႃႈႁွင်းႁပ်ႉဝႆႉၼေႃႈ။ တႃႇတေၶဝ်ႈမႃးတႅၼ်းတီႈယူႇႁုၼ်းသဵၼ်ႇ မိူဝ်ႈလဵဝ်ၼႆႉ ၶႄႇၼႆႉ မႃးႁိမ်ၵၼ် ၵမ်ႇပူးၶျႃးၼႆႉ ၵူၺ်းၵႃႈဝႃႈ ၶဝ်ဢမ်ႇႁိမ်ၵၼ်ႁုၼ်းသဵၼ်ႇၼေႃႈၶႃႈၼႃႇ။ ႁုၼ်းသဵၼ်ႇၼႆႉ ၽႂ်ၵေႃႈဢမ်ႇဢဝ်ဢႃႈ ၶႄႇၵေႃႈဢမ်ႇဢဝ်ဢႃႈ ဢမေႇရိၵၢၼ်ႇၵေႃႈဢမ်ႇဢဝ်တႄႉတႄႉၶႃႈၼေႃႈ။ ၵူၺ်းၵႃႈ တွၼ်ႈတႃႇဢမေႇရိၵၢၼ်ႇ တေၶဝ်ႈမႃးလႆႈၼႆႉ မၼ်းၵေႃႈႁဵတ်းၵႅင်ႈ မိူၼ်ၼင်ႇႁၢင်ႈတီႈမႃးၸွႆႈႁုၼ်းသဵၼ်ႇၼႃႇၼေႃႈ။ ၸႂ်ႉဢၼ်ဝႃႈ ဢီႇပႃႇႁိမ်းၼႆႉ ၽူႈၼမ်းမႃႇလေးသျႃးၼႆႉ ငူပ်ႉငီႉပၼ်ၼေႃႈ။ ဢမေႇရိၵၢၼ်ႇၼႆႉ ၶႂ်ႈၶဝ်ႈမႃး ၸင်ႇၶႂ်ႈမႃးၶၢၼ်ႉဢမ်းၼၢတ်ႈၵၼ်တင်းၶႄႇၼႃႇၼေႃႈ။ တႄႇဝႃႈ ၽႂ်တေလႅတ်းလႆႈၽႂ်ၼေႃႈ ပေႃးမႃးတူၺ်းၼႆႉ ၶႄႇၼႆႉ လႆႈပွႆႇတူဝ်တႅၼ်းမၼ်း တူင်ႉၼိုင်ဝႆႉႁႅင်းၼႃႇယဝ်ႉ ၼႂ်းမိူင်းၵမ်ႇပူးၶျႃးၼႆႉၶႃႈၼႃႇ။ ပဵၼ်တူဝ်တႅၼ်းမၼ်းၼႆႉ မၼ်းတေပဵၼ်ၸိူဝ်ႉသၢႆၸဝ်ႈႁေႃၶမ်း ယဝ်ႉၵေႃႈ လႆႈငိုၼ်းမႃးတီႈၶႄႇ ယဝ်ႉၵေႃႈ ႁႃၸွႆႈၵူၼ်းဝၢၼ်ႈၵူၼ်းမိူင်း တီႈၼိုင်ႈယဝ်ႉတီႈၼိုင်ႈၼႆႉ သင်ၸိူဝ်ႉဝႃႈ လိူၵ်ႈတင်ႈမႃးၵၼ် လိူၵ်ႈတင်ႈၵၼ်တင်းႁုၼ်းသဵၼ်ႇတူၵ်းၵႂႃႇယဝ်ႉၼႆႉ ၸိူဝ်ႉသၢႆၸဝ်ႈႁေႃၶမ်းၵေႃႉၼႆႉ ၶိုၼ်ႈမႃးၼေႃႈ။ ၵမ်းၼႆႉ သူမ်ရၢင်းသီႇၵေႃႈမႃးၼႆႉ ၶဝ်လႆႈမႃးၶေႉၶဵင်ႇၼႂ်းမိူင်းၵမ်ႇပူးၶျႃး။ ပေႃးၶဝ်မႃးၶေႉၶဵင်ႇၵၼ်ၼႆႉ ပေႃးဝႃႈ ၵူၼ်းမိူင်း ဢၼ်ပဵၼ်သူမ်ရၢင်းသီႇတႄႉ ပႆႇၸၢင်ႈမႃးႁႃသဵင်ၶႃႈလူးၼေႃႈ၊ ပႆႇၸၢင်ႈမႃးၸွႆႈၵူၼ်းမိူင်း ယွၼ်ႉပိူဝ်ႈ ပေႃးၶဝ်မႃးၺႃး ပေႃးၶဝ်မႃး တေၺႃးႁုၼ်းသဵၼ်ႇၼႆႉ ၺွပ်းတူၵ်းၶွၵ်ႈ။ ၵမ်းၼႆႉ ဢၼ်ပဵၼ်ၸိူဝ်ႉသၢႆၸဝ်ႈႁေႃၶမ်းၼႆႉ ဢၼ်ပဵၼ်ၸိူဝ်ႉသၢႆၸဝ်ႈသီႇႁၼုၼႆႉၶႃႈၼေႃႈ၊ ပဵၼ်လုၵ်ႈၸၢႆးမၼ်းၶႃႈ ယွၼ်ႉၼၼ်ၶႃႈ ၶဝ်မႃးတူၺ်းၼႆႉၶႃႈၼေႃႈ၊ ပဵၼ်ၸိူဝ်ႉသၢႆၸဝ်ႈသီႇႁၼု။ ၵမ်းၼႆႉ ၶႄႇၼႆႉ မႃးၼုၼ်လင်ပၼ်ၵေႃႉၼႆႉၼေႃႈ၊ ပၼ်ႁႅင်းၵေႃႉၼႆႉ ဢဝ်ငိုၼ်းမႃးပၼ်ၵေႃႉၼႆႉ တေႁႂ်ႈၵေႃႉၼႆႉ ၶဝ်ႈႁႃၵူၼ်းမိူင်း ႁႃၵူၼ်းမိူင်း ၸွႆႈၵူၼ်းမိူင်း တီႈၼႆႈတီႈၼႆႈ။ ပေႃးဝႃႈ လိူၵ်ႈတင်ႈမႃးၼႆႉ ႁႂ်ႈမၼ်းပေႉ၊ ပေႃးပေႉၵေႃႈ ၸုၵ်းယူႇၽၢႆႇၶႄႇၶိုၼ်းၶႃႈၼေႃႈ။ ယွၼ်ႉပိူဝ်ႈ ၶႄႇၸွႆႈဝႆႉထၢၼ်ႈတၢင်းၶႃႈၼႃႇ။ ၶႄႇၼႆႉ ႁၢင်ႈႁႅၼ်းဝႆႉဝႃႈ သင်ၸိူဝ်ႉဝႃႈ ႁုၼ်းသဵၼ်ႇၶဝ် ႁုၼ်ႇမၼ်းၼႆႉ လႆႈတူၵ်းလူင်းၵႂႃႇပုပ်ႉၼႆ ၼင်ႇႁိုဝ် တူဝ်တႅၼ်းၶႄႇ တေၶိုၼ်းမီးဢႃႇၼႃႇၶိုၼ်းၼၼ်ႉၼႆ ၶႄႇၼႆႉ ဝၢင်းၽႅၼ်ဝႆႉ ၼႂ်းမိူင်းၵမ်ႇပူးၶျႃး ၸိူင်ႉၼႆၶႃႈၼႃႇ၊ ၼႂ်းမိူင်းၶမဵၼ်ၼႆႉၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ၼႃႇၼႆ ႁုၼ်းသဵၼ်ႇၼႆႉ မၼ်းဢဝ်ၶမ်းၶွင်မၼ်းၼႆႉၶႃႈၼႃႇ ပဵၼ်မိုၼ်ႇၸွႆႉၶႃႈၼႃႇ၊ ၸွႆႉမၼ်းၼႆႉၶႃႈၼႃႇ၊ ဢဝ်ၵႂႃႇဝႆႉမိူင်း ဢဝ်ၵႂႃႇဝႆႉတီႈမိူင်းၶႄႇဝႃႈ မိူဝ်ႈလဵဝ်ၼႆႉ ဢဝ်ပၢႆႈၵႂႃႇဝႆႉထႃႈ။ ပွင်ႇဝႃႈ မီး တင်းသီႇၸိၼ်ႉၽိင်လႄႈ ႁုၼ်းသဵၼ်ႇၼႆႉ ၶဝ်ဢုပ်ႇၵၼ်ၼေႃႈ။ ပေႃးဝႃႈ ဢၼ်ပဵၼ်လုၵ်ႈၸဝ်ႈႁေႃၶမ်းၼေႃႈ ပဵၼ်ၸိူဝ်ႉသၢႆၸဝ်ႈႁေႃၶမ်း သီႇႁၼုၼႆႉ တႄႉ တီႈပဵၼ်တူဝ်တႅၼ်းၶႄႇၼႆႉၶႃႈၼႃႇ ၶႄႇၸွႆႈဝႆႉ ယွၼ်ႉပိူဝ်ႈၶႄႇၸွႆႈဝႆႉလႄႈ ႁုၼ်းသဵၼ်ႇၼႆႉ တေႁဵတ်းတၢင်းမၼ်းၵေႃႈ ဢမ်ႇႁဵတ်းလႆႈဢႃႈ မိူဝ်ႈလဵဝ်ၼႆႉၼႃႇ။ တၢင်းဢွၵ်ႇၶွင်ၶႄႇၼၼ်ႉ ၶႄႇဝႆႉပၼ်တၢင်းဢွၵ်ႇ တွၼ်ႈတႃႇႁုၼ်းသဵၼ်ႇ ပေႃးဝႃႈ မၼ်းၺႃးၽေးတႄႉတႄႉၼႆ ႁႂ်ႈပၢႆႈမႃးယူႇမိူင်းၶႄႇ ငိုၼ်းၶမ်းဢၼ်မၼ်းၵေႃႈ ၵွင်ဝႆႉမိူင်းၶႄႇ မိူဝ်ႈလဵဝ်ၼႆႉ မၼ်းဢဝ်ၵႂႃႇဝႆႉၶႃႈၼေႃႈ၊ ဢဝ်ၵႂႃႇဝႆႉတီႈႁွင်ႇၵွင်ႇၼေႃႈ၊ ဢဝ်ၵႂႃႇဝႆႉတီႈႁွင်ႇၵွင်ႇ ဢဝ်ၶဝ်ႈၵႂႃႇၶူဝ်းၶွင် မိူၼ်ၸိူင်ႉၼင်ႇ ၶူဝ်းၶွင်ၵႅဝ်ႈသႅင်ငိုၼ်းၶမ်းၼႆႉၶႃႈၼႃႇ၊ ဢဝ်ၵႂႃႇဝႆႉတီႈပုၼ်ႉၼေႃႈ။ ပေႃးဝႃႈ သူမ်ရၢင်းသီႇၶဝ်ႈမႃး သူမ်ရၢင်းသီႇပေႉၼႆ သူမ်ရၢင်းသီႇတေယိုတ်းမူတ်းယဝ်ႉၼႃႇ ၶူဝ်းၶွင်ႁုၼ်းသဵၼ်ႇၼႆႉၶႃႈၼႃႇ မၼ်းတေဢမ်ႇလႆႈဢႃႈ။ မိူဝ်ႈလဵဝ်ၼႆႉ ဢၼ်ပႂ်ႉၵႅတ်ႇၶႄပၼ်ႁုၼ်းသဵၼ်ႇၼႆႉ မၼ်းမီးတပ်ႉသိုၵ်းဢၼ်ယူႇၸမ်တူဝ်မၼ်းၵူၺ်းၼေႃႈ၊ မီးတပ်ႉသိုၵ်းယူႇၸမ်တူဝ်မၼ်း မၼ်းတိုၵ်ႉလွၵ်ႇၸႂ်ႉလႆႈဢႃႈ။ ပေႃးဝႃႈမိူဝ်ႈလဵဝ်ၼႆႉ ဢမေႇရိၵႃႇၼၼ်ႉပွႆႇ ၼႃႇ မိူၼ်ၸိူင်ႉၼင်ႇဝႃႈ လၢဝ်ထဵပ်ႈ မိူဝ်ႈသင်သင်ၸိူဝ်းၼႆႉ ႁႂ်ႈၵူၼ်းမိူင်းၵမ်ႇပူးၶျႃးၼႆႉ ႁူႉၶၢဝ်ႇႁူႉငၢဝ်းၼေႃႈ၊ ယႃႇပေႁႂ်ႈႁုၼ်းသဵၼ်ႇၼႆႉ ၵုမ်းၵမ်လႆႈၶၢဝ်ႇငၢဝ်းၶဝ်။ မိူၼ်ၸိူင်ႉမိူဝ်ႈၵူႈပွၵ်ႈ မိူင်းႁူမ်ႈတုမ်တူဝ်ၼေႃႈ မၢၼ်ႈၼႆႉ ၵုမ်းၵမ်ၶၢဝ်ႇပႅတ်ႈမူတ်းၼၼ်ႉၶႃႈၼေႃႈ၊ ၼႆႉ ၶႂ်ႈတေယုမ်ႉတႅၵ်ႈ မိူင်းႁူမ်ႈတုမ်တူဝ်ၶႃႈၼႃႇ၊ မၢၼ်ႈၵုမ်းၵမ်ၶၢဝ်ႇမူတ်း၊ ဢၼ်လွင်ႈလီသိုၵ်းမၢၼ်ႈၼႆႉ ဢွၵ်ႇလႆႈၵူႈဝၼ်းၼေႃႈ၊ လွင်ႈႁၢႆႉသိုၵ်းမၢၼ်ႈၼႆႉ ဢမ်ႇပၼ်ဢွၵ်ႇ။ တႄႇဝႃႈ မၢၼ်ႈၼႆႉၵေႃႈ ထုၵ်ႇလွၵ်ႇမႃးယုမ်ႇသိုၵ်းမၢၼ်ႈမႃး ပၢၼ်သိုပ်ႇပၢၼ်ၼႃႇ၊ ဝႆႉၸၢဝ်းၶိူဝ်းၼႆႉ ပဵၼ်တူဝ်ႁၢႆႉမႃး ပၢၼ်သိုပ်ႇပၢၼ်ၶႃႈၼႃႇ။ ၵူၺ်းၵႃႈ ထိုင်မႃးဝၼ်းမိူဝ်ႈလဵဝ်ၼႆႉၼႆႉ ၵူႈၵေႃႉၼႆႉ မၼ်းမီးၶၢဝ်ႇၼႂ်းမိုဝ်းမူတ်းယဝ်ႉၼႃႇ၊ မီးသူဝ်ႇသျႄႇမီႇတီႇယႃႇ မီးၾဵတ်ႉပုၵ်ႉ မီးယူႇထုပ်ႉ မီးမိုဝ်းထိုဝ် ႁဵတ်းၼႆလႄႈ မၼ်းႁူႉတၼ်းၶၢဝ်ႇၼေႃႈ။ မိူဝ်ႈလဵဝ်ၼႆႉ တႄႇဝႃႈ မၢၼ်ႈၼႆႉ မၼ်းၵုမ်းလႆႈဢႃႈၼေႃႈ၊ မၢၼ်ႈၼႆႉ ၵုမ်းလႆႈ ၵုမ်းၶၢဝ်ႇလႆႈၶႃႈၼေႃႈ။ မိူဝ်ႈလဵဝ်ၼႆႉၼေႃႈ မၢၼ်ႈၼႆႉ ၵုမ်းၶၢဝ်ႇလႆႈ။ ၵမ်းၼႆႉ ႁုၼ်းသဵၼ်ႇၼႆႉ မၼ်းတေၵုမ်းလႆႈဢႃႈ။ တႄႇဝႃႈ ဢမေႇရိၵၢၼ်ႇၵေႃႈ ၼင်ႇႁိုဝ်တေႁႂ်ႈၵူၼ်းမိူင်းၵမ်ႇပူးၶျႃးၼႆႉ ပေႃးတေလုၵ်ႉၶိုၼ်ႈ ၶိုၼ်ႈမႃးၼႄၵၢင်ၸႂ် သၢၼ်ၶတ်း လိုပ်ႈလမ်းပႅတ်ႈႁုၼ်းသဵၼ်ႇၶႃႈ ႁုၼ်ႇမႃႇၼဵတ်ႉ ၶွင်ၵေႃႉပလုၵ်ႈၼႆႉၼႆႉ ဢမေႇရိၵၢၼ်ႇၶဝ်ၼႆႉ ဢဝ်ဢိၼ်ႇထႃႇၼႅတ်ႉၼေႃႈ၊ ဢိၼ်ႇထႃႇၼႅတ်ႉၼႆႉ ၶဝ်ႈမႃးၵႃႇၸၢႆႇ မႃးၸႅၵ်ႇၽႄ ၼႂ်းမိူင်းၵမ်ႇပူးၶျႃး။ မိူဝ်ႈလဵဝ်ၼႆႉ ႁုၼ်းသဵၼ်ႇ ၵုမ်းၵမ်လႆႈယဝ်ႉၶႃႈၼႃႇ၊ ႁုၼ်းသဵၼ်ႇၼႆႉ ၵုမ်းၵမ်လႆႈ။ ပေႃးၵုမ်းၵမ်လႆႈၼႆ ၵူၼ်းမိူင်းၼႆႉ ႁူႉလွင်ႈတႄႉမၼ်းၼႆ ၵူၼ်းမိူင်းတေလုၵ်ႉၶိုၼ်ႈမႃးသၢၼ်ၶတ်းၼႃႇ၊ တေသၢၼ်ၶတ်း။ မိူဝ်ႈလဵဝ်ၼႆႉ ႁုၼ်းသဵၼ်ႇၼႆႉ ၵွင်ႈတႅင်ႇတင်ႈဝႆႉ တပ်ႉသိုၵ်းၵႅတ်ႇၶႄတူဝ်မၼ်းၶႃႈၼႃႇ။ မိူဝ်ႈလဵဝ်ၼႆႉၼႃႇ တပ်ႉသိုၵ်းမၼ်းမီးဝႆႉ မၼ်းမီးတပ်ႉသိုၵ်းၵႅတ်ႇၶႄတူဝ် မၼ်းမီးၼူၺ်ႇရူပ်ႉၽိသဵတ်ႇ ႁွင်ႉဝႃႈ ၼူၺ်ႇ